မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ၼၵႃးၶႃႈၼႆႉ ပဵၼ်ၼၵႃးၶႃႈ။ ၼၵႃးၼႆႉ ၶႃႈ ၼၵႃးၼႆႉ မၼ်းဢမ်ႇႁၼ်လီ ၼႆႉ ၼၵႃး ၼၵႃးၼႆႉ ပိူၼ်ႈဝႃႈ ၵူဝ်းၵႂၢႆႇဢဝ် မီးၵႂၢမ်းဝႆႈႁႃႉၶႃႈၼႆႉ ပၼ်ပႃးၵႃႇထႃႇၵႂၢမ်းဝႆႈ ပၼ်မၢၵ်ႈပၼ်မီး ပၼ် ၵၼ်ႇတေႃးၶႃႈ ပၼ် တႄႉမႆႈၼႆႉ ၼၵႃးၼႆႉ ပၼ်မၢၵ်ႈပၼ်မီး မီးၸူၵ်ႈမီးလၢပ်ႈၼၼ်ႉၵၼ်ၼေႃႈ။ မၢင်ၵေႃႉၶဝ်ၵေႃႈဝႃႈ လႆႈလၢပ်ႈ ၽၢႆႇတေႃႇၽၢႆႇလွင်း ၽၢႆႇတေႃႇၽၢႆႇလွင်း ၽၢႆႇၵႃႉၽၢႆႇၶၢႆ ၽၢႆႇငိုၼ်း ၽၢႆႇထူဝ်းထီႇထူဝ်းသျႄး ၸိူဝ်းၼႆႉၶႃႈၼႆႉ။ ဢၼ်ၼႆႉပဵၼ်ၼၵႃးၶႃႈၼႆႉ ၼႆႉၶႃႈ ၵႃႈၶႅမ်ႉၵႃႈၼႆႉ ၼၵႃး ၼႆႉၼၵႃးၶႃႈ ပဵၼ်ၼၵႃး ပဵၼ်တွင်းၶႃႈၼႆႉ ပဵၼ်တွင်း တွင်းလိူင်ၵေႃႈမီး တွင်းလမ် တွင်းလႅင်ၵေႃႈမီးၼႃႇ။ ဢၼ်ၼႆႉပဵၼ်တွင်းၶႃႈၼႆႉ ပဵၼ်ၸၢတ်ႈၵဝ်ႇၼႃႇ။ ဢၼ်ၼႆႉပဵၼ်ၼၵႃးၶႃႈၼေႃႈ။ ၵမ်းၼႃႈ ၶၢဝ်ႇမႃးထႅင်ႈ။ ဢၼ်ၼႆႉသမ်ႉ ပဵၼ်တွင်းၼင်ႇၵဝ်ႇၶႃႈ။ ပဵၼ်တွင်းၼႆႉ ပဵၼ်ႁၢင်ႈ ၸဝ်ႈပေႃႈသိၼ်ထမ်း ၸဝ်ႈပေႃႈသိၼ်ထမ်းၶႃႈၼေႃႈ။ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉၶႃႈ ၼႆႉၶႃႈၼႃႇ။ ၼႆႉၵေႃႈပဵၼ်တွင်းၶႃႈၼႆႉ။ ၼႆႉၵေႃႈ ပေႃးဝႃႈ ၵူဝ်းၵႂၢႆႇ ဢၼ်ပဵၼ်တွင်းၼႆႉၼႆႉ မၼ်းၵိုမ်းလီၼႃႇၶႃႈ။ တွင်းၼႆႉပဵၼ်ထၢတ်ႈၶမ်းၶႃႈ။ တွင်းၼႆႉပဵၼ်ထၢတ်ႈၶမ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႅမ်ႉၵႅၵ်ႉၶႃႈၼႆႉ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ သူင်ႇပၼ်လႆႈထိုင်တီႈၶႃႈ။ ဢၼ်ၼႆႉ ၶႃႈတေသူင်ႇမိူဝ်းတွင်ႇၵျီးၶႃႈၼႆႉ။ ၶႃႈတေသူင်ႇမိူဝ်းတွင်ႇၵျီးၶႃႈ။ ဢၼ်ၼႆႉ ၶႃႈၵေႃႈမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼႃႇ။ ဢၼ်ၼႆႉ ၶႃႈတေသူင်ႇမိူဝ်းတွင်ႇၵျီးၼႃႇ၊ သူင်ႇမိူဝ်းတီႈတွင်ႇၵျီးၶႃႈ။ ယဝ်ႉၵေႃႈ ၼႂ်းၼၵႃးၼႆႉၵေႃႈ ၶႃႈတေသူင်ႇမိူဝ်းတွင်ႇၵျီးမိူၼ်ၵၼ်။ ၼၵႃးၼႆႉ ပဵၼ်ၽၢႆႇၸူၵ်ႈၽၢႆႇလၢပ်ႈၶႃႈ။ ၼႆႉပဵၼ်သီၸိူင်ႉၼႆၵေႃႈမီးၶႃႈ။ ပဵၼ်တွင်းၶၢဝ်ၼႃႇ၊ တွင်းၶၢဝ်။ ဢၼ်ၼႆႉပဵၼ်တွင်းလမ်ၼႃႇ။ ဢၼ်ၼႆႉၵေႃႈပဵၼ်တွင်းၸၢတ်ႈၵဝ်ႇ။ ဢၼ်ၼႆႉပဵၼ်တွင်းၸၢတ်ႈမႂ်ႇၵူၺ်း တႄႇဝႃႈပဵၼ်တွင်းလမ်။ ဢၼ်ၼႆႉပဵၼ်တွင်းလိူင်ၶႃႈ။ ၸဝ်ႈပေႃႈမိူၼ်ၵၼ်ၶႃႈၼႆႉ၊ ၸဝ်ႈပေႃႈသိၼ်ထမ်း ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉ မိူၼ်ၵၼ်ၶႃႈ။ ၼႆႉၶႃႈ ႁၢင်ႈလီဢိတ်းၼေႃႈ။ ႁၼ်ၼႆႉ ႁၢင်ႈလီဢိတ်း။ ၼႆႉ ႁၢင်ႈၸဝ်ႈပေႃႈသိၼ်ထမ်း ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉၶႃႈ။ ဢၼ်ၼႆႉ ၶႃႈတေသူင်ႇမိူဝ်းၼႂ်းမိူင်းတႆးၶႃႈၼႆႉ။ ၶႃႈႁဝ်းဢဝ်မႃးၼႄ ယဝ်ႉဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼႆၵေႃႈ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼေႃႈ သင်ႇဝႆႉၶႃႈ သင်ႇဝႆႉ ဢၼ်ပဵၼ်မဵဝ်းထွတ်ႈမဵဝ်းမျၢတ်ႈၶႃႈၼႃႇၼေႃႈ။ မဵဝ်းဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ မၼ်းလၢတ်ႈလီမီးၶႃႈ။ ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ႁႃယၢပ်ႇၼႆၶႃႈၼႆႉ။ ၼႆႉသမ်ႉ ၼၵႃးၶႃႈ ၼၵႃးၼႆႉ ၼၵႃးၼႆႉၵေႃႈ ၶႅမ်ႉၸႂ်ၼႆႉ ပဵၼ်တွင်းၶႃႈၼႆႉ။ ၼၵႃးၼႆႉ မဵဝ်းထွတ်ႈမဵဝ်းမျၢတ်ႈၵေႃႈ မၼ်းပဵၼ် ပိူၼ်ႈႁဵတ်းၸွမ်းသၢင်ႇဝၢင်ႇၵျွင်းဝႃႈ ၸွမ်းၵွင်းမူးႁႃႉၼႆ တီႈထွတ်ႈတီႈမျၢတ်ႈၼႆႉ ႁၼ်ၼၵႃးႁေ သၢင်ႇသီႈႁေ ၼေႃႈ ပဵၼ်မဵဝ်းထွတ်ႈမဵဝ်းမျၢတ်ႈၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ ႁၢင်ႈၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉၶႃႈ။ ဢၼ်ၼႆႉၵေႃႈ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ ၶႃႈတေသူင်ႇပၼ်ၶႃႈ သူင်ႇပၼ်ထိုင်တီႈၶႃႈ ထိုင်ၼႃႇ။ ပဵၼ်တွင်းၶႃႈၼႆႉ ပဵၼ်တွင်းၶႃႈ။ ဢၼ်ၼႆႉၶႅမ်ႉၼႃႇ ႁၢင်ႈလီၵျႃႉ သပၢႆႇ သပၢႆႇ။ ဢၼ်ၼႆႉပဵၼ်ၽြႃးဢွင်ႇပႅတ်ႇပိူင်ၶႃႈၼႆႉ ၽြႃးဢွင်ႇပႅတ်ႇပိူင်။ ဢၼ်ၼႆႉၵေႃႈ ပေႃးၶႂ်ႈလႆႈၵေႃႈ သူင်ႇပၼ်ထိုင်တီႈၶႃႈ ၽြႃးဢွင်ႇပႅတ်ႇပိူင်ၶႃႈၼေႃႈ ၽြႃးဢွင်ႇပႅတ်ႇပိူင်။ ၶူးၽြႃးႁႃႈၸဝ်ႈ ၶူးၽြႃးႁႃႈၸဝ်ႈ ၼႆႉၵေႃႈ ၵႂၢမ်းဝႆႈၽြႃး။ ၸဝ်ႈႁေႃၶမ်းတႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းတႆး ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇ ၸဝ်ႈသိူဝ်ၶၢၼ်ႇၽမႁႃႇရၢတ်ႈ ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇ ၼႆၶႃႈၼေႃႈ။ ၶႃႈၸွမ်းၶႃႈ မႂ်ႇသုင်ၶႃႈ ၶႃႈတေၵႂႃႇသူင်ႇၶူဝ်းၵွၼ်ႇ ပေႃးတၼ်းၶႂ်ႈဢုပ်ႇၵၼ်ထႅင်ႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။